မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၵဵဝ်ႇလူၺ်ႈလွင်ႈဝႃႈ ၶႄႇႁူပ်ႉထူပ်းႁၼ်ၶမ်းလူင်ထႅင်ႈ တင်းၼမ်တင်းလၢႆၼႆၼေႃႈ။ တေလႆႈဝႃႈ မီးယဝ်ႉမီးထႅင်ႈၼေႃႈ ပီႈၼွင်ႉႁဝ်း။ လိူဝ်သေၼၼ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉႁဝ်းၼႆၶႃႈ ၼႂ်းတွၼ်ႈၼႆႉ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 11 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁွင်ႈၵၢၼ်လူင်ၾၢႆႇၶူဝ်းတိုၼ်းသၽႃႇဝ တီႈမိူင်းၶႄႇၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇ မိူဝ်ႈဝၼ်းသုၵ်း ဝၼ်းထီႉ 14 လိူၼ်ထူၼ်ႈ 11 ပီ 2025 တီႈပူၼ်ႉမႃးၼၼ်ႉဝႃႈ ႁူပ်ႉထူပ်းႁၼ်ပိုၼ်ႉတီႈဢွၵ်ႇၶမ်း ဢၼ်ယႂ်ႇသုတ်း ၼႂ်းၶၢဝ်းတၢင်း 75 ပီၼႆၶႃႈ။ မိူဝ်ႈပွၵ်ႈဢွၼ်တၢင်းၼႆႉ ဢၼ်တီႈႁူပ်ႉထူပ်းႁၼ်ၼႆႉၵေႃႈ တေပဵၼ်ၽွင်းပီ 1949 ႁဵတ်းၼႆၶႃႈဢေႃႈ။ ပေႃးဝႃႈမႃးၼပ်ႉသွၼ်ႇတူၺ်း တင်းၼမ်မၼ်းၼႆႉတႄႉၵေႃႈ တေမီးယူႇမွၵ်ႈ 1444 တၼ်ႇၼႆၶႃႈ။ ႁူပ်ႉထူပ်းႁၼ်တီႈဝဵင်းလဵဝ်ၼိင် တၢင်းပွတ်းၸဵင်ႇႁွင်ႇဝၼ်းဢွၵ်ႇ မိူင်းၶႄႇဝႃႈၼႆဢေႃႈ။ ပေႃးဝႃႈမႃးၼပ်ႉသွၼ်ႇပဵၼ်ငိုၼ်းၼေႃႈ တၢင်းၶၼ်ၶမ်းၵၢပ်ႈပၢၼ်ယၢမ်းလဵဝ်ၼႆႉၵေႃႈ တေတူၵ်းယူႇမွၵ်ႈ 1.9 သႅၼ်လၢၼ်ႉတေႃႇလႃႇဢမေႇရိၵၼ်ႇၼႃႇ။ ပေႃးဝႃႈပဵၼ်ငိုၼ်းထႆးၵေႃႈ တေတူၵ်းယူႇ 6 လၢၼ်ႉလၢၼ်ႉဝၢတ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ၶမ်းတီႈၼႆႈၼႆႉၶႃႈၼႃႇ ႁူပ်ႉထူပ်းႁၼ်လႆႈၸိူင်ႉႁိုဝ်လႃႇ ပေႃးဝႃႈၼႆၸိုင်ၼႆ ဢၼ်ၼႆႉၵေႃႈ မီးဢဵၼ်ႁႅင်း ၽူႈမီးပုၼ်ႈၽွၼ်းၶဝ် လႄႈတင်းၾၢႆႇထႅၵ်ႉၼိၵ်ႉၶဝ် ဢဵၼ်ႁႅင်းၵူၼ်းၼႆႉ မွၵ်ႈ 1000 ၵေႃႉ ၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ လဵပ်ႈႁဵၼ်းႁႃၼၼ်ႉၼႃႇၼႆ ႁႅဝ်လႄႈ ၸႂ်ႉၶၢဝ်းယၢမ်းႁိုင်မွၵ်ႈ 15 လိူၼ်ၵႃႈၼၼ်ႉၵူၺ်းၼႆၵေႃႈ ႁူပ်ႉထူပ်းႁၼ်မိူင်ၶမ်းတီႈယူႇၶမ်း တေလႆႈဝႃႈ ႁူပ်ႉထူပ်းႁၼ်ၶမ်းလူင် ၼႂ်းပွၵ်ႈၵမ်းၼႆႉၼႆၶႃႈ။ တေလႆႈဝႃႈ ဝႆးၼႃႇၼၼ်ႉၼႃႇၼႆ ၸႂ်ႉၶၢဝ်းယၢမ်းလဵပ်ႈႁဵၼ်းဢဝ်ၶၢဝ်းတၢင်း မွၵ်ႈၵႃႈၼႆႉၵူၺ်းၼႆၵေႃႈ ႁူပ်ႉထူပ်းႁၼ် တီႈဢွၵ်ႇၶမ်း ၶဝ်ႁွင်ႉဝႃႈ ႁႄႈၶမ်း ပိုၼ်ႉတီႈႁႄႈၶမ်းယႂ်ႇလူင် ပေႃးတၼ်းၵႃႈၼႆႉၼႆ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၵဵဝ်ႇလူၺ်ႈလွင်ႈၼႆႉၶႃႈၼႃႇ ၽူႈမီးပုၼ်ႈၽွၼ်းၶဝ်ၵေႃႈဝႃႈ ဢၼ်တီႈႁူပ်ႉထူပ်းႁၼ်မိူင်ၶမ်း ပိုၼ်ႉတီႈႁႄႈၶမ်း ဢၼ်မီးႁႄႈၶမ်းဢွၵ်ႇၶမ်းၼႆႉၵေႃႈ တေလႆႈဝႃႈ ယႂ်ႇၼႃႇၼၼ်ႉၼႃႇၼႃႇ ယႂ်ႇတႄႉဢေႃႈ ယႂ်ႇၼႃႇၶႃႈဢေႃႈ။ မိူဝ်ႈလဵဝ်ၼႆႉတႄႉ ႁဵတ်းၼႆၼၼ်ႉၼႃႇၼႃႇ ပေႃးဝႃႈမႃးၼပ်ႉသွၼ်ႇတူၺ်းတႄႉၵေႃႈ တေလႆႈဝႃႈပဵၼ်လွင်ႈၶိုၼ်ႈယႂ်ႇ လွင်ႈမၢၵ်ႈမီး ၼႂ်းတွၼ်ႈၶွင်ၵၢၼ်ပၢႆးမၢၵ်ႈမီးဝႃႈႁႃႉ ဝႃႈၸိူင်ႉၼႆၵေႃႈ ဝႃႈလႆႈယဝ်ႉ ႁဵတ်းၼႆၶႃႈဢေႃႈၼေႃႈ။ ပိုၼ်ႉတီႈမၼ်းယူႇပွၵ်ႉလႂ် ဢိူင်ႇလႂ် ယွမ်ႇလႂ်တႄႉ ပိူၼ်ႈၵေႃႈဢမ်ႇလၢတ်ႈပႃး ႁူဝ်ယွႆႈယႅမ်ႉမၼ်းၶႃႈၼေႃႈ။ ပိူၼ်ႈၵေႃႈလၢတ်ႈဝႃႈ ဢွၵ်ႇတီႈဝဵင်းၼႆႉၼႆၼၼ်ႉၵူၺ်းယဝ်ႉၼႆၶႃႈ။ ဢေႃႈၶႃႈ သေလႄႈ ပေႃးဝႃႈမႃးတူၺ်းၵၢပ်ႈပၢၼ်မိူဝ်ႈလဵဝ်ၼႆႉ လၢႆလၢႆတီႈ လၢႆလၢႆတၢင်း လၢႆလၢႆမိူင်းၼေႃႈ ၶမ်းၵေႃႈၶိုၼ်ႈ ဢိင်ၼိူဝ်ငဝ်းလၢႆးလၢႆလၢႆလွင်ႈႁေ ၵူၼ်းၼႆႉၵေႃႈလူဝ်ႇၶမ်း ၵူၼ်းၼႆႉၵေႃႈသူၼ်ၸႂ်သိုဝ်ႉၶမ်းၵၼ်တိူဝ်းမႃးၼႆၼေႃႈ။ ၶႄႇၼႆႉၵေႃႈ သမ်ႉမႃးႁူပ်ႉထူပ်းႁၼ်ၶမ်းလူင်ထႅင်ႈ ႁဵတ်းၼႆႁေလႄႈ တေလႆႈဝႃႈပဵၼ်လွင်ႈၵၢမ်ႇလီၵႂႃႇထႅင်ႈၵမ်းၼိုင်ႈယဝ်ႉ ဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ ပေႃးဝႃႈမႃးတူၺ်းၶႄႇၼႆႉၶႃႈၼႃႇ ၶဝ်ၼႆႉၵေႃႈယင်းသိုပ်ႇလဵပ်ႈႁဵၼ်း ၵဵဝ်ႇလူၺ်ႈလွင်ႈႁႄႈထၢတ်ႈယူႇ ၶိူဝ်းၶိူဝ်းယႂ်ႇယႂ်ႇဢေႃႈ ပီႈၼွင်ႉႁဝ်း။ မိူဝ်ႈၼႂ်းပီ 2024 တီႈပူၼ်ႉမႃးၼၼ်ႉၶႃႈ ၶဝ်ၼႆႉၵေႃႈ လႆႈႁူပ်ႉထူပ်းႁၼ် ဢၼ်ပိူၼ်ႈႁွင်ႉဝႃႈ ပိုၼ်ႉတီႈဢၼ်ဢွၵ်ႇၶမ်းၼႆႉၶႃႈၼႃႇ 1000 တၼ်ႇ ဢၼ်မီးဝႆႉယူႇတီႈဝဵင်းလူင်ႁူႇၼၢၼ်ႇၼႆဢေႃႈ လႄႈထႅင်ႈ 40 တၼ်ႇ တီႈဝဵင်းလူင်ၵၢၼ်းၶျူးၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉ ၶႃႈႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉ ႁဵတ်းၸိူင်ႉၼႆၶႃႈၼႃႇ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၵေႃႈတေလႆႈဝႃႈ ႁူပ်ႉထူပ်းႁၼ်ၶမ်းႁဵတ်းၼႆၼႃႇ။ ပေႃးဝႃႈႁဝ်းၶႃႈမႃးတူၺ်း ဢၼ်ႁဵတ်းဢွၵ်ႇၶမ်းၼႆႉသမ်ႉ တီႈမိူင်းၶႄႇၼႆႉၶႃႈၼႃႇ ၶဝ်ၼႆႉၵေႃႈ ႁဵတ်းဢွၵ်ႇၼႆႉယူႇတီႈ 377.24 တၼ်ႇ เพิ่มขึ้น 0.56% ၼႆၼေႃႈ။ ပေႃးဝႃႈမႃးတႅၵ်ႈၼိူင်းတင်းပီတီႈပူၼ်ႉမႃး ႁဵတ်းၸိူင်ႉၼႆဢေႃႈ။ ႁေလႄႈ ၵူၼ်းတီႈဢၼ်သူၼ်ၸႂ်ၶမ်းမႃးၼႆႉသမ်ႉၼႆႉ တေလႆႈဝႃႈ တိူဝ်းသုင်ၶိုၼ်ႈၼႆႉ 985.31 တၼ်ႇၼေႃႈ။ ၵူၼ်းၼႆႉၵေႃႈ တိူဝ်းလူဝ်ႇၶမ်း ဝႃႈသင်ဝႃႈ ႁဵတ်းၸိူင်ႉၼႆမႃးၶႃႈ။ မိူၼ်ၸိူင်ႉၼင်ႇ ၵူၼ်းတီႈဢၼ်လူဝ်ႇၶမ်းတႅင်လႄႈ ဢၼ်ပဵၼ်မဵတ်ႉၶမ်းၼႆႉသမ်ႉ တေလႆႈဝႃႈ เพิ่มขึ้น ႁူဝ်ပၢၵ်ႇလႂ် 24 ၼႆဢေႃႈ။ ပေႃးဝႃႈမႃးတႅၵ်ႈၼိူင်းတင်း မိူဝ်ႈလၢႆပီၵွၼ်ႇ တီႈပူၼ်ႉမႃးၼၼ်ႉ ႁဵတ်းၼႆၶႃႈ။ ၶမ်းဢၼ်ဝႃႈၼႆႉ ဢဝ်မႃးႁဵတ်းႁၢင်ႈႁဵတ်းၽၢင် ႁွႆႈတိုဝ်းၵၼ်ၼၼ်ႉၵူၺ်း ဢမ်ႇၸႂ်ႈၼႃႇ။ ပိူၼ်ႈဢဝ်ၵႂႃႇႁဵတ်းပဵၼ်ၶိူင်ႈၸၢၵ်ႈ ပိူၼ်ႈဢဝ်ၵႂႃႇႁဵတ်းပဵၼ်လၢႆလၢႆမဵဝ်းၼႆႉ ပီႈၼွင်ႉႁဝ်းၶႃႈ။ ၶမ်းၼႆႉၶႃႈၼႃႇ။ ဢေႃႈၶႃႈ တေလႆႈဝႃႈ မီးယဝ်ႉမီးထႅင်ႈၼေႃႈ။ ဢေႃႈၶႃႈ ဝႆႉႁႂ်ႈၵွၼ်ႇ မွၵ်ႈၵႃႈၼႆႉၵူၺ်းၵွၼ်ႇၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ၽိူမ်ႉထႅမ်မႃးလႆႈၼေႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉႁဝ်းယဝ်ႉၼႆၶႃႈ။ ဢၢၼ်ႇၶၢဝ်ႇငၢဝ်းလွင်ႈၶမ်း သမ်ႉပေႃးၶႂ်ႈၵႂၢင်ႈၶႂ်ႈၵႂႃႇၵႂႃႇဝႃႈ ၶႂၢင်းဝၼ်းဢိတ်းၼိုင်ႈၼႆၶႃႈၼႃႇ။ ဢေႃႈၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ ၼႆၶႃႈဝႃႈၼေႃႈ။ ၸၢႆးသႅင်ႁၢၼ် ဢၼ်ပဵၼ်ပၢႆးမွၼ်းႁွင်ႉၵႂၢမ်းၼၼ်ႉၶႃႈႁႃႉဝႃႈ။ ဢၼ်ၼႆႉတႄႉၵေႃႈ ဢမ်ႇလႆႈႁူႉၶႃႈၼႃႇ ပဵၼ်ၸၢႆးသႅင်ႁၢၼ်လႂ်တႄႉၵေႃႈ ဢမ်ႇႁူႉယဝ်ႉၼႆၶႃႈ။ ၵူၺ်းၵႃႈဝႃႈ တီႈၼႂ်းၶၢဝ်ႇထႆးၼၼ်ႉ ပိူၼ်ႈတႅမ်ႈဝႃႈပဵၼ်ၸၢႆးသႅင်ႁၢၼ် ယဝ်ႉၵေႃႈ ပိူၼ်ႈတႅမ်ႈဝႃႈပဵၼ်ၵူၼ်းတႆးၼႆၵမ်းလဵဝ်ၶႃႈၼႃႇ။ ၶႃႈဝူၼ်ႉဝႃႈတႄႉ လႅပ်ႈတေပဵၼ်ၵူၼ်းယိပ်းဝႂ် ပိုၼ်ႉတီႈသုင် ဢမ်ႇၼၼ်ၵေႃႈ ဝႂ်ထႆး ႁၢင်ႈႁဵတ်းၸိူင်ႉၼႆ။ တီႈမိူင်းထႆးလႄႈ ဢမ်ႇလႆႈၵႂႃႇပွႆးယဝ်ႉ ႁပ်ႉတီႈႁိူၼ်းၵူၺ်း။ ဢေႃႈ ၸႂ်ႈၶႃႈ ယႃႇပေၸႂ်လဵၵ်ႉၶႃႈၼႃႇ။ ၵူၼ်းတီႈဢမ်ႇလႆႈၵႂႃႇပွႆးၼၼ်ႉ ယွၼ်ႉပိူဝ်ႈဝႃႈ ၶႃႈၵေႃႈ လႆႈၶဝ်ႈပွႆးတၢင်းဢွၼ်ႊလၢႆႊ ၶဝ်ႈပွႆးတၢင်းဢွၼ်ႊလၢႆႊ ပႂ်ႉတူၺ်းပိူၼ်ႈတၢင်းဢွၼ်ႊလၢႆႊဢဝ်ယဝ်ႉၵႂႃႇၼေႃႈ။ မႃးထႅင်ႈၶႃႈ ပီႈႁဝ်းၶႃႈ တႅမ်ႈမႃး မႅၼ်ႈယူႇၶႃႈၼွင်ႉ တေႁဵတ်းႁႂ်ႈပီႈၼွင်ႉၵူႈၸၢဝ်းၶိူဝ်း မႃးမိုတ်ႈၵိုဝ်းၸမ်ၸႂ်ၵၼ်ၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ ပွႆးဢၼ်ဝႃႈၼႆႉ ပေႃးဝႃႈႁဝ်းၶႃႈႁဵတ်းၼႂ်းဢိူင်ႇဝၢၼ်ႈပိုၼ်ႉတီႈႁဝ်းၶႃႈၼႆႉ မၼ်းလီဢေႃႈ မၼ်းပဵၼ်ႁၢင်ႈၶႃႈၼႃႇ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈၵႂႃႇႁဵတ်းတၢင်ႇတီႈတၢင်ႇမိူင်းၼႆၼၼ်ႉတႄႉ ပေႃးဝႃႈႁဝ်းၶႃႈႁဵတ်းသဵင်လင်ၼႃႇၼႆ ၵူၼ်းႁိမ်းႁွမ်း မၢင်ၵေႃႉပိူၼ်ႈၵေႃႈၵျိူၵ်ႈ မၢင်ၵေႃႉပိူၼ်ႈၵေႃႈဢမ်ႇၵျိူၵ်ႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ မၼ်းႁိုဝ် မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၼေႃႈ မၼ်းႁိုဝ်တေလွတ်ႈလႃႇ သၢႆသိုပ်ႇၶဝ်ၼမ်ပွတ်းတၢၼ်ႇၼၼ်ႉၼႆၼေႃႈ။ ၶႃႈ ၸႂ်ႈဢေႃႈ မိူဝ်ႈလဵဝ်ၼႆႉ ပိူၼ်ႈၵေႃႈ ၶဵင်ႈၶႅင်ၼႃႇၶႃႈၼေႃႈ လွင်ႈလၢႆလၢႆၸိူဝ်ႉလၢႆလၢႆပိူင်ၼႆႉၶႃႈၼႃႇ လွင်ႈႁူမ်ႇလူမ်ႈ ႁဵတ်းၼႆၼႃႇ လွင်ႈႁႅင်းၵၢၼ် ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ မၼ်းၸႂ်ႈဝႃႈ မီးႁႅင်းၵၢၼ်ယူဝ်းယူဝ်းၵူၺ်း ႁဵတ်းၼႆၼႆႉ ပီႈၼွင်ႉႁဝ်း ၵူၼ်းတီႈဢၼ်ပိူၼ်ႈမႃးႁဵတ်း ဢၼ်လႅၼ်ဝႃႈ ဢၼ်ႁၢင်ႈဝႃႈ ႁဵတ်းၼႆႁေ ယဝ်ႉၵေႃႈ ႁၢမ်ႈႁဵတ်းဝႂ်ႁႅင်းၵၢၼ်ႁဵတ်းၼႆ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ပီႈႁဝ်းၶႃႈတႅမ်ႈမႃး ၶႂ်ႈႁႂ်ႈပၼ်ၾၢင်ႉသင်ပဵၼ်ၵူၼ်းတႆး မိူဝ်ႈလဵဝ်ဝၢၼ်ႈမိူင်းၼႆႉ ၶႂ်ႈမီးလွင်ႈသုၵ်ႉယုင်ႈၵၼ်ယူႇၵေႃႈဝႃႈလႆႈ လွင်ႈၸႃႇၽႅၼ်ႉ လွင်ႈပၼ်ႁႃလႅၼ်လိၼ်ထႆး ၶႅမ်ႇပူဝ်းတီးယႃးၵေႃႈ ပႆႇယဝ်ႉၵၼ် လႆႈဝႃႈပၼ်ႁႃၼႆႉ ဢမ်ႇပေႃးၼိမ်သဝ်း။ ၶႂ်ႈႁႂ်ႈပီႈၼွင်ႉတႆး သင်ယူႇဝႆႉတီႈၼႂ်းမိူင်းထႆးၼႆ ယႃႇပေၽုမ်ႈၶဝ်ႈမႃးတေလီၶႃႈဢေႃႈ။ ၸဝ်ႈၼႃႈတီႈၶဝ် ၶဵင်ႈၶႅင်ၼႃႇၶႃႈ မိူဝ်ႈလဵဝ် မၼ်းဢမ်ႇမီးလွင်ႈလွတ်ႈသၢႆတႃၶဝ်လႆႈလေႃႇၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈၼေႃႈ ပီႈၸၢႆးဢွင်ႇႁဝ်းၶႃႈ တီႈဢၼ်မႆႈၸႂ်ႁဵဝ်ႇၵေႃႈ ၽိူမ်ႉထႅမ်မႃးၸိူင်ႉၼင်ႇၼႆၼႆ မႅၼ်ႈတႄႉၶႃႈဢေႃႈ။ လွင်ႈၼႆႉၼႆႉၶႃႈၵေႃႈ ၶႂ်ႈယွၼ်းလၢတ်ႈၼႄပၼ်ပီႈၼွင်ႉႁဝ်းၶႃႈယူႇၶႃႈၼႃႇ ႁႄႉလႄႈ မၼ်းလွင်ႈမၼ်းတေယၢဝ်းဢိတ်းၼိုင်ႈၶႃႈၼေႃႈ ပေႃးႁဵတ်းဝၼ်းဝၼ်း ၸင်ႇၵွႆႈၶိုၼ်းမႃးၶႆႈၼႄၵၼ်ၼႆၶႃႈ။ ၵူၺ်းၼႃႇဝႃႈ ဢၼ်တီႈၶႂ်ႈႁႂ်ႈႁူႉတႄႉၵေႃႈ မိူဝ်ႈလဵဝ်ၼႆႉ ပိူၼ်ႈမီးလွင်ႈတိုဝ်းၶဵင်ႈၶႅင်ထတ်းႁႅင်းတႄႉ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။